မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶႃႈ ဢဝ်သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိူဝ်ႈၶူဝ်းမိုဝ်းသွင် ဢၼ်ဝႃႈၼၼ်ႉ မၼ်းလုၵ်ႉတီႈလႂ်မႃး ၸွင်ႇလီမႆႈၸႂ် ၸွင်ႇလီၵူဝ်ႁႃႉ ႁဵတ်းၼႆၼေႃႈ။ ပေႃးယဝ်ႉၵေႃႈ သင်ၸိူဝ်ႉၼင်ႇဝႃႈ ယၢမ်ႈလွတ်ႈလႆႈ တေလႆႈၸႂ်ႉ သိူဝ်ႈၶူဝ်းမိုဝ်းသွင် ဝႃႈသင်ဝႃႈၸိူင်ႉၼႆ သမ်ႉတေလႆႈႁဵတ်းၸိူင်ႉႁိုဝ် လႄႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ သိူဝ်ႈၶူဝ်းမိုဝ်းသွင် ပေႃးဝႃႈလုၵ်ႉတီႈမိူင်းၸပၢၼ်ႇမႃးၼႆ ပိူၼ်ႈၵေႃႈတေတိူဝ်းသူင်ႇၵၼ် ၸွင်ႇမႅၼ်ႈၶႃႈႁိုဝ် ဢမ်ႇဝႃႈတေပဵၼ်ၶွင်ၸႂ်ႉၶူဝ်းတိုဝ်းဝႃႈ သိူဝ်ႈၶူဝ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ သိူဝ်ႈၶူဝ်းမၢင်ဢၼ် ပေႃးဝႃႈပဵၼ်မိုဝ်းသွင်ၼႆ လၢႆလၢႆၵေႃႉၵေႃႈ မႆႈၸႂ်ဝႆႉယူႇၼၼ်ႉၼႃႇၼေႃႈ ဝႃႈမၼ်းပဵၼ်ဢီႈသင် လုၵ်ႉတီႈလႂ်မႃးၼႆ။ ၼႂ်းတွၼ်ႈၼႆႉ ႁဝ်းၶႃႈၼႆႉၵေႃႈ မီးၶေႃႈၵႂၢမ်းတွပ်ႇၶႃႈၼေႃႈ ၸွမ်းၼင်ႇၽူႈသိုဝ်ႇၶၢဝ်ႇၶဝ် ANN News ၶဝ်လႆႈလူင်းပိုၼ်ႉတီႈၵႂႃႇသေၵေႃႈ လႆႈၶေႃႈမုၼ်းမႃးဝႃႈ သိူဝ်ႈၶူဝ်းမိုဝ်းသွင် ဢၼ်လုၵ်ႉတီႈမိူင်းၸပၢၼ်ႇမႃးၼၼ်ႉၶႃႈၼႃႇ လၢတ်ႈသိုဝ်ႈသိုဝ်ႈၵေႃႈ မၼ်းလုၵ်ႉမႃးတီႈႁိူၼ်းၵူၼ်း တီႈဢၼ်လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇႁိူၼ်းမၢင်လင်ၼႆႉ ပေႃးဝႃႈၸဝ်ႈမၼ်းလူႉသဵင်ႈၵႂႃႇယဝ်ႉၼႆ မၼ်းၵေႃႈတေမီးၶိူင်ႈၸႂ်ႉၶူဝ်းတိုဝ်း ၵွၵ်းၵွၵ်းဝၢၼ်ႇဝႃႈ ၵူႈသမ်ႇသႅၼ်းပိူင်ၶႃႈၼေႃႈ ပႃးၸဵမ်သိူဝ်ႈၽႃႈ သိူဝ်ႈၶူဝ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆ။ ယဝ်ႉလႄႈ ၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼႆႉသမ်ႉ မၼ်းႁမ်ႉတိုၵ်ႉလီယူႇ ယင်းတိုၵ်ႉၸႂ်ႉလႆႈယူႇဝႃႈ ႁဵတ်းၼႆၼႃႇ။ ၵမ်းၼႆႉ ပိူၼ်ႈၵေႃႈၵႂႃႇဢဝ်မႃးၸူႉလုမ်းတုမ်ၵၼ် ၼမ်ၼမ်ႁေ ပိူၼ်ႈၵေႃႈၸင်ႇသူင်ႇမႃးၶၢႆတၢင်းမိူင်းႁဝ်းၼႆႉ ပဵၼ်မိူဝ်ႈပဵၼ်ပွၵ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶေႃႈတွပ်ႇၵေႃႈ ၶူဝ်းမိုဝ်းသွင် ဢၼ်လုၵ်ႉတီႈမိူင်းၸပၢၼ်ႇမႃးၼၼ်ႉ မၼ်းၵေႃႈတေပဵၼ်ၶူဝ်းၵူၼ်းဢၼ်ပိူၼ်ႈလူႉသဵင်ႈသၢႆၸႂ်ၵႂႃႇယဝ်ႉၵေႃႈ ၸၢင်ႈပဵၼ်လႆႈလႄႈ ၶူဝ်းၵူၼ်းတီႈဢၼ် မၢင်ၵေႃႉၼႆႉ ပိူၼ်ႈယင်းတိုၵ်ႉမီးသၢႆၸႂ်ယူႇ ၵူၺ်းၼႃႇဝႃႈ ပိူၼ်ႈၶၢႆႉႁိူၼ်းႁႃႉ ဢမ်ႇၼၼ်ၵေႃႈ ၶိူင်ႈၸႂ်ႉၶူဝ်းတိုဝ်းၼႆႉ ပိူၼ်ႈဢမ်ႇၶႂ်ႈၸႂ်ႉယဝ်ႉႁေ ပိူၼ်ႈလၢႆႈပႅတ်ႈဢၼ်မႂ်ႇႁႃႉ သိူဝ်ႈၽႃႈသိူဝ်ႈၶူဝ်းၼႆႉ ပိူၼ်ႈဢမ်ႇၶႂ်ႈၸႂ်ႉယဝ်ႉႁေ ပိူၼ်ႈဢဝ်သိုပ်ႇၶၢႆႁႃႉ လႆႈႁဵတ်းၸိူင်ႉၼႆၵေႃႈ ပဵၼ်လႆႈႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ် ၶေႃႈတွပ်ႇၵေႃႈ သိူဝ်ႈၶူဝ်းၵူၼ်းတၢႆၵေႃႈပဵၼ်လႆႈ သိူဝ်ႈၶူဝ်းၵူၼ်းဢၼ်တိုၵ်ႉမီးသၢႆၸႂ်ယူႇၵေႃႈ ပဵၼ်လႆႈ ဢၼ်ဝႃႈၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈလူး ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ထွမ်ႇၸိူင်ႉၼႆယဝ်ႉၼႆ ၸွင်ႇယင်းတိုၵ်ႉၶႂ်ႈသိုပ်ႇၸႂ်ႉတိုဝ်းၵႂႃႇယူႇၶႃႈႁိုဝ် ႁဵတ်းၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ၶေႃႈတွပ်ႇမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼႆယဝ်ႉၶႃႈ။ ပေႃးဝႃႈႁဝ်းၶႃႈၸႂ်ႉတိုဝ်းသိူဝ်ႈၶူဝ်းမိုဝ်းသွင်ၼႆႉ ဢၼ်တီႈႁဝ်းၶႃႈတေလႆႈၸွမ်းမႃး ဢၼ်တီႈႁဝ်းၶႃႈၵိုင်ႇလီလႆႈၾၢင်ႉၼၼ်ႉ သမ်ႉပဵၼ်ဢီႈသင် ၶေႃႈထီႉၼိုင်ႈၶႃႈၼႃႇ တၢင်းပဵၼ်ၽိဝ်ၼိူဝ်ႉၽိဝ်ၼင် ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ သိူဝ်ႈၶူဝ်းၼႆႉ မၼ်းပိူၼ်ႈၵဵပ်းဝႆႉႁိုင်ၵႃႈႁိုဝ်ယဝ်ႉ ႁဝ်းၶႃႈၵေႃႈဢမ်ႇႁူႉၼေႃႈ။ ဢၼ်ပိူၼ်ႈသႂ်ႇတိူၵ်ႈသႂ်ႇထူင်သႂ်ႇႁၢင်ႈတေႃႉတၢင်ႇမႃးၼၼ်ႉ မၼ်းၵူဝ်ႈမၼ်းၵိူတ်ႇဢီႈသင်ဢၼ်လႂ်ၵေႃႈ ႁဝ်းဢမ်ႇႁူႉ။ ပေႃးဝႃႈႁဝ်းၶႃႈဢမ်ႇႁဵတ်းလွင်ႈမေႃသႂ်ႇလီလီၼႆၸိုင် မၼ်းၵေႃႈတေႁဵတ်းႁႂ်ႈတိူဝ်ႉၶိူၵ်ႈတေႃႇၽိဝ်ၼိူဝ်ႉၽိဝ်ၼင်ႁဝ်းၼႆၶႃႈဢေႃႈ။ ထီႉသွင်ၶႃႈ ၵေႃႈတေႁဵတ်းႁႂ်ႈပဵၼ်တၢင်းပဵၼ်ၽိဝ်ၼိူဝ်ႉၼင်ၶၢဝ်းယၢဝ်းလႆႈ မိူၼ်ၸိူင်ႉၼင်ႇ ပူၺ်းဝႃႈ တူတ်ႈဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ပဵၼ်တၢင်းပဵၼ်မႃးၸွမ်းၽိဝ်ၼိူဝ်ႉၽိဝ်ၼင် ဢၼ်တိတ်းၸပ်းၵၼ်လႆႈ တင်းၽိဝ်ၼိူဝ်ႉၽိဝ်ၼင်လႄႈ ၸိူင်ႉၼႆၶႃႈ။ ယဝ်ႉၵေႃႈ ၶေႃႈထီႉသၢမ်ၼႆႉဢေႃႈ ၵေႃႈတေၸၢင်ႈႁဵတ်းႁႂ်ႈပဵၼ်တၢင်းပဵၼ်တၢင်းလွတ်ႇလူမ်းထူၺ်ႈၸႂ် မိူၼ်ၼင်ႇပဵၼ်ဝတ်းဢႆၶီႈၸၢမ် ၵူၺ်းၼင်ႇဝႃႈပဵၼ်ၶၢဝ်းႁိုင်ၶၢဝ်းယၢဝ်း ႁဵတ်းၼႆ ၼမ်ႉမုၵ်ႈလႆၵေႃႈ လႆႁိုင်ၼမ်ႁၢႆႁေပွၵ်ႈ ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉသီႇၼႆႉၵေႃႈ မၼ်းတေၸၢင်ႈမီးမႅင်းႁၢင်ႈၸိူဝ်းၼႆႉၸွမ်းမႃးၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မတ်ႉဝႃႈ ႁဝ်ဝႃႈ တူဝ်မႅင်းလဵၵ်ႉလဵၵ်ႉလွၵ်ႉလွၵ်ႉ ဢၼ်ယူႇၸွမ်းသိူဝ်ႈၽႃႈသိူဝ်ႈၶူဝ်းလႄႈ ၸိူဝ်းၼႆႉၵေႃႈ ၸၢင်ႈတိတ်းၸပ်းမႃးၸွမ်းလႆႈၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈ ဢၼ်လီၾၢင်ႉလႄႈလီၵူဝ် ဢၼ်မႃးၸွမ်းသိူဝ်ႈၶူဝ်းမိုဝ်းသွင်ၼႆႉၼႃႇ။ ၵမ်းၼႆႉသမ်ႉၶႃႈၼေႃႈ ႁဝ်းၶႃႈၼႆႉၵေႃႈ သိုဝ်ႉသိူဝ်ႈၶူဝ်းမိုဝ်းသွင်မႃးဝႃႈ ႁမ်ႉတေႁိုဝ်လႃႇဢေႇၼႃႇ ႁိုဝ်မၼ်းပေႃးတေလွတ်ႈၽေးၼၼ်ႉၼႆ ၵေႃႈမီးလွၵ်းလၢႆးမၼ်းယူႇၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ဢဝ်သိူဝ်ႈၶူဝ်းတီႈဢၼ်ႁဝ်းၶႃႈသိုဝ်ႉမႃးယဝ်ႉၼၼ်ႉၶႃႈၼႃႇ မႃးသၵ်ႉ ပေႃးဝႃႈသၵ်ႉယဝ်ႉ ယႃႇလီငၢမ်းမူတ်းယဝ်ႉ ႁဵတ်းၼႆ ဢမ်ႇၸႂ်ႈႁႃႉ။ ၵမ်းၼႆႉသမ်ႉမႃးတူမ်ႈၼမ်ႉမႆႈလိူတ်ႇလိူတ်ႇၶႃႈၼႃႇ။ ဢဝ်တူမ်ႈၼႂ်းၼမ်ႉမႆႈ ဢမ်ႇၼၼ်ၵေႃႈ ၸေႈဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်မၼ်းတေၸၢင်ႈၶႃႈပႅတ်ႈ ၸိူဝ်ႉမႅင်း ဢမ်ႇၼၼ်ၵေႃႈ တူဝ်သတ်းဢီႈသင် လဵၵ်ႉလဵၵ်ႉလွၵ်ႉလွၵ်ႉ ႁဝ်းဢဝ်တႃတူၺ်းဢမ်ႇႁၼ်ၶႃႈၼေႃႈ မၢင်ပွၵ်ႈၼႆႉ။ ပေႃးဝႃႈႁဝ်းၶႃႈမႃးတူမ်ႈၼမ်ႉႁွၼ်ႉၼမ်ႉမႆႈ ပေႃးဝႃႈၼႆၸိုင် မၼ်းၵေႃႈတေသဵင်ႈသၢႆၸႂ်ၵႂႃႇၶႃႈၼေႃႈ။ တူဝ်သတ်းဝႃႈသင်ဝႃႈၸိူင်ႉၼႆၼႆႉ ဢၼ်မိူဝ်ႈႁဝ်းၶႃႈတူမ်ႈ ဢမ်ႇၼၼ်ႁဝ်းၶႃႈၸေႈၼမ်ႉႁွၼ်ႉၼႆႉၶႃႈၼႃႇ လူဝ်ႇၸေႈဝႆႉမွၵ်ႈ 1 ၸူဝ်ႈမူင်း ၸိူဝ်းၼႆႉလူးၵွၼ်ႇ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွၵ်းလၢႆးမၼ်း။ ယဝ်ႉၵေႃႈ ထီႉသၢမ်ၼႆႉၵေႃႈ ပေႃးဝႃႈၽႂ်လႂ်တီႈမီးၼမ်ႉယႃၶႃႈၸိူဝ်ႉမႅင်းဝႃႈသင်ဝႃႈၸိူဝ်းၼႆႉၵေႃႈ ဢဝ်ၸိူဝ်းၼႆႉမႃးၸေႈပႃးၵေႃႈလႆႈ ၵေႃႈလီ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈ သိုဝ်ႉသိူဝ်ႈၽႃႈ သိုဝ်ႉၶူဝ်းမိုဝ်းသွင်မႃးၼႆႉ ဢမ်ႇဝႃႈတေပဵၼ်လွင်ႈတၢင်းဢီႈသင်ၵေႃႈယဝ်ႉၶႃႈၼေႃႈ မၢင်ၸိူဝ်းၵေႃႈသိုဝ်ႉ မၼ်းပဵၼ်ၾႄးသျိၼ်း မၼ်းႁၢင်ႈလီၼေႃႈ။ မႅၼ်ႈတႄႉၶႃႈၼေႃႈ သိုဝ်ႉၶူဝ်းမိုဝ်းသွင် ဢၼ်လုၵ်ႉတီႈမိူင်းၸပၢၼ်ႇမႃးၼႆႉၼႆႉ ပေႃးပဵၼ်ၾႄးသျိၼ်းၼႆၵေႃႈ ၼိူဝ်ႉၽႃႈမၼ်းၵေႃႈလီၶႃႈၼေႃႈ။ ဢၼ်ၶဝ်ယဵပ်ႉဝႆႉၼၼ်ႉၵေႃႈ မၼ်းတႅတ်ႈမၼ်းၶႅမ်ႉလီၸိူင်ႉၼႆၼေႃႈ မိူၼ်ၸိူင်ႉဝႃႈ သုတ်ႉၽူႈယိင်းၸိူင်ႉၼႆၼႆႉၶႃႈၼႃႇ တႅတ်ႈၶဝ်ၸိူင်ႉၼႆၼႆႉ ၶဝ်ယဵပ်ႉဝႆႉ ၼိူဝ်ႉၽႃႈမၼ်းလႄႈ မၼ်းၶႅမ်ႉၼႆ ပိူၼ်ႈၵေႃႈသူင်ၵၼ်ၶႃႈၼေႃႈ ပိူၼ်ႈၵေႃႈ ၸဵဝ်းၵႂႃႇသိုဝ်ႉႁဵတ်းၼႆ။ မၢင်ၸိူဝ်းၵေႃႈ ႁၼ်ဝႃႈမၼ်းပဵၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ပဵၼ်သိူဝ်ႈၽႃႈသိူဝ်ႈၶူဝ်း ဢၼ်မီးမိၵ်ႈမီးမၢႆ ပဵၼ်ၸႃႉလီမၼ်းႁဵတ်းၼႆၶႃႈၵႂႃႇ။ မၼ်းၵူၺ်းပဵၼ်မိုဝ်းသွင် ၵူၺ်းၼႃႇဝႃႈ မၼ်းပဵၼ်ၸႃႉလီမၼ်း မၼ်းမီးၼမ်ႁဵတ်းၸိုဝ်ႈသဵင် လႄႈႁဵတ်းၸိူင်ႉၼႆႁေၵေႃႈသိုဝ်ႉမႃး။ မၢင်ၸိူဝ်းၵေႃႈဝႃႈ ႁၼ်ထိုင်ဝႃႈ ၵႃႈၶၼ်မၼ်းထုၵ်ႇႁေ သိုဝ်ႉမႃးႁဵတ်းၼႆၼေႃႈ မၼ်းၵေႃႈဢိင်ၼိူဝ် လၢႆလၢႆလွင်ႈႁေၵေႃႈ ဢွၼ်ၵၼ်သိုဝ်ႉမႃးၸိူင်ႉၼႆၶႃႈၼႃႇ။ ဢိင်ၼိူဝ်ငဝ်းလၢႆးလႄႈ ဢီႈသင်ႁေ ႁဝ်းသိုဝ်ႉမႃးၵေႃႈယဝ်ႉၶႃႈ။ မိူဝ်ႈသိုဝ်ႉမႃးယဝ်ႉၼၼ်ႉၵေႃႈ လူဝ်ႇလႆႈႁဵတ်းပၼ်လွင်ႈမူတ်းသႂ်မၼ်း လီလီငၢမ်းငၢမ်းၼႆၶႃႈ။ ပေႃးဢမ်ႇၼၼ်တႄႉၵေႃႈ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ တိတ်းၸပ်းၸိူဝ်ႉမႅင်းတၢင်းပဵၼ်လႆႈ ဝႃႈႁဵတ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ ANN News ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈ သူင်သိုဝ်ႉၶႃႈၼႃႇ သူင်သိုဝ်ႉ သိူဝ်ႈၶူဝ်းမိုဝ်းသွင် ယွၼ်ႉပိူဝ်ႈဝႃႈ မၼ်းႁၢင်ႈလီ ၵႃႈၶၼ်မၼ်းၵေႃႈထုၵ်ႇ မၼ်းတိုၵ်ႉလီယူႇ ၸႂ်ႉလႆႈထႅင်ႈတင်းၼမ် ႁဵတ်းၼႆၵေႃႈသိုဝ်ႉမႃး။ မၢင်ၵေႃႉၼႆႉသမ်ႉ ပိူၼ်ႈထိုဝ်ၼေႃႈ ပေႃးဝႃႈပဵၼ်သိူဝ်ႈၶူဝ်းမိုဝ်းသွင်ၼႆတႄႉ တိုၼ်းဝႃႈဢမ်ႇသိုဝ်ႉလႃးလႃး ယႃႇပေဝႃႈသိုဝ်ႉလႃးၼေႃႈ ပိူၼ်ႈတွၼ်ႈပိူၼ်ႈပၼ်လႄႈ ၸိူင်ႉၼႆၵေႃႈ ဢမ်ႇဢဝ်။ ၶႃႈယွၼ်းထၢမ်ပီႈၼွင်ႉၽူႈထွမ်ႇလၢႆးၵၢၼ်ၶၢဝ်ႇ ဢိၼ်းၸွင်ႇလႆႈၶႃႈဝႃႈ ပီႈၼွင်ႉၶႃႈလူး ၸွင်ႇသူင်သိုဝ်ႉသိူဝ်ႈၶူဝ်းမိုဝ်းသွင်ၶႃႈ။ ပေႃးဝႃႈသူင်သိုဝ်ႉဢေႃႈၼႆ ပၼ်မႃးၼိုင်ႈၽွင်ႈၶႃႈ။ ပေႃးဝႃႈႁဝ်းတႄႉထိုဝ်ဢေႃႈ ႁဝ်းဢမ်ႇသိုဝ်ႉၶႃႈၼႆ ပၼ်မႃးသွင်ၼႆၵေႃႈလႆႈၼႆၶႃႈၼေႃႈ။ မၢင်ၵေႃႉၵေႃႈမီးၵႂၢမ်းထၢမ်ဝႃႈ ပေႃးဝႃႈႁဝ်းဢဝ်သိူဝ်ႈၶူဝ်းပိူၼ်ႈမႃး မိူၼ်ၸိူင်ႉဝႃႈ ၵူၼ်းဢၼ်ပိူၼ်ႈသဵင်ႈပိူၼ်ႈလူႉၵႂႃႇၼၼ်ႉၼႆ ၵမ်ႈၽီဝႃႈသင်သိင်ဝႃႈ ၸိူင်ႉၼႆ ၸပ်းၸွမ်းမႃးယူႇ လီၵူဝ်ၼႃႇ ႁဵတ်းၼႆ မၢင်ၵေႃႉၵေႃႈဝူၼ်ႉၶႃႈၼေႃႈ။ လွင်ႈၼႆႉတႄႉၵေႃႈ ၶႃႈႁၼ်ၽူႈႁူႉၶဝ်လၢတ်ႈဝႆႉ ပေႃးဝႃႈႁဝ်းၵႂႃႇသိုဝ်ႉယဝ်ႉ ႁဝ်းဢဝ်ငိုၼ်းၵႂႃႇသိုဝ်ႉၼေႃႈ မၼ်းဢမ်ႇၸႂ်ႈဝႃႈလၢႆလၢႆမႃးၶႃႈလူးၼေႃႈ။ ပေႃးဝႃႈႁဝ်းဢဝ်ငိုၼ်းၵႂႃႇသိုဝ်ႉမႃးယဝ်ႉၼႆ မၼ်းၵေႃႈပွင်ႇဝႃႈ ႁဝ်းသိုဝ်ႉမႃး မၼ်းပဵၼ်ၶွင်ႁဝ်းယဝ်ႉ ႁဵတ်းၼႆၼေႃႈ။ လွင်ႈၼၼ်ႉတႄႉၵေႃႈ မၼ်းၵေႃႈဢမ်ႇပေႃးလႆႈမႆႈၸႂ်။ ဢၼ်တီႈမၼ်းလီမႆႈၸႂ်ၼႃႇတႄႉၵေႃႈ ယေႃးၵႃႇတၢင်းပဵၼ်ဢၼ်ၸွမ်းမႃးၼၼ်ႉၼေႃႈၶႃႈ။ ၵူၺ်းၼႃႇ ပေႃးဝႃႈႁဝ်းၶႃႈႁဵတ်းလွင်ႈမူတ်းသႂ်မၼ်း ၼင်ႇဢၼ်ၸိူင်ႉဝႃႈမႃးၼၼ်ႉၵေႃႈ ႁဝ်းၶႃႈၵေႃႈၸၢင်ႈ ၼုင်ႈသိူဝ်ႈၶူဝ်းမိုဝ်းသွင်ၵႂႃႇလႆႈ လူၺ်ႈလွင်ႈမၼ်ႈဢူၵ်းမၼ်ႈၸႂ် လူၺ်ႈတီႈဢမ်ႇလူဝ်ႇမႆႈၸႂ်သင် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။